မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ လွႆတႄးမိူင်း တင်းသုင်မီး 3774 ထတ်း မီးၼႂ်းဢိူင်ႇၸႄႈလၢၼ်ႉ ၸႄႈတွၼ်ႈ မူႇၸေႊ ၸိုင်ႈတႆးပွတ်းႁွင်ႇ ပဵၼ်လွႆဢၼ်ၵိုၵ်းပိုၼ်း ပဵၼ်လွႆဢၼ်လမ်ႇလွင်ႈ တႃႇႁၢင်ႈႁႅၼ်းၵၢၼ်သိုၵ်း ၸဝ်ႈဝူင်းႁေႃသႅင် ၸဝ်ႈသိူဝ်ၶၢၼ်ႇၾႃႉ။ ဝဵင်းၸႄႈလၢၼ်ႉၼၼ်ႉၵေႃႈ ယၢမ်ႈပဵၼ်ဝဵင်းဢၼ်မီးႁၢင်ႈႁေႃသႅင် ၸဝ်ႈသိူဝ်ၶၢၼ်ႇၾႃႉ ပဵၼ်ဝဵင်းဢၼ်ၵိုၵ်းပိုၼ်း။ တွၼ်ႈတႃႇတေလဵပ်ႈႁဵၼ်းဢွင်ႈတီႈၵိုၵ်းပိုၼ်း တႃႇတေႁၵ်ႉသႃသိမ်းပႅင်းၶူဝ်းၶွင် ၼိူဝ်လိၼ်တႂ်ႈလိၼ် ၼႂ်းၽႅၼ်ႇလိၼ်ၸိုင်ႈတႆးၼႆသေ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး တႆးယုတ်ႉၼႅတ်ႉဝွၵ်ႉ ဢွၼ်ႁူဝ်ၵူၼ်းၼုမ်ႇၼႂ်းၸိုင်ႈတႆး ၶိုၼ်ႈလွႆတႄးမိူင်း ပၵ်းတုင်းၸိူဝ်ႉၸၢတ်ႈၼႆၶႃႈဢေႃႈ။ မိူဝ်ႈၼႆႉ 25 လိူၼ်ဢေႇပရႄႇ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး ဢွၼ်ႁူဝ်ၵူၼ်းၼုမ်ႇလၢႆလၢႆၸႄႈဝဵင်းၼႂ်းၸိုင်ႈတႆး မိူၼ်ၼင်ႇ ၸႄႈလၢၼ်ႉ မူႇၸေႊ ၼမ်ႉၶမ်း ထုင်ႉလွႆႁူဝ်သိူဝ် ၵျွၵ်ႉမႄး လႃႈသဵဝ်ႈ သႅၼ်ဝီ ၵူတ်ႉၶၢႆ မိူင်းယု မိူင်းၶိူဝ်း သႅင်ၵႅဝ်ႈ ဢိၵ်ႇ မိူင်းမွၵ်ႇ ၸႄႈမိူင်းၶၢင် မွၵ်ႈ 1500 ပၢႆ ၶိုၼ်ႈလွႆတႄးမိူင်း။ ၵၢင်ၼႂ် 9 မူင်း တႄႇၶိုၼ်ႈလွႆသေ ႁွတ်ႈၽႅဝ်တီႈၸိၵ်းလွႆ မွၵ်ႈ 10 မူင်းၶိုင်ႈ ဝႃႈၼႆ။ ၸၢႆးယီႈ ၵူၼ်းၼမ်ႉၶမ်း ၵေႃႉၶဝ်ႈႁူမ်ႈၶိုၼ်ႈလွႆ လၢတ်ႈၼႄဝႃႈ တီႈၼိူဝ်လွႆၼႆႉ ဢွၼ်ၵၼ်တၵ်ႉယမ်တုင်းၸိူဝ်ႉၸၢတ်ႈ။ သြႃႇၵျေႃႇဢေး ၶႆႈၼႄလွင်ႈပိုၼ်းမိူင်းၸႄႈလၢၼ်ႉၵဝ်ႇ ၵႂၢင်ႈၵႂၢင်ႈၶႂၢင်ၶႂၢင်။ ဝၢႆးၼၼ်ႉ ဢွၼ်ၵၼ်ၵိၼ်ၶဝ်ႈဝၼ်းသေ မွၵ်ႈ 12 မူင်းၵၢင်ဝၼ်း လူင်းမႃးၶိုၼ်း။ ၵဵဝ်ႇလူၺ်ႈလွင်ႈၶိုၼ်ႈလွႆၼႆႉသေ ၸၢႆးပႃႉ ၽူႈၶဝ်ႈၵေႃပွင်ပဵၼ်ပၢင်ၵူၼ်းၼုမ်ႇၶိုၼ်ႈလွႆတႄးမိူင်း လၢတ်ႈၼႄဝႃႈ ယွၼ်ႉပၼ်ႁႃၶွမ်ႇပၼီႇမႃးယႃႉသၽႃႇဝသေ ၶုတ်းမၢၵ်ႇႁိၼ်ၶၢဝ် သီႇလီႇၵုၼ်ႇ ၵေႃႈလွင်ႈၼိုင်ႈ၊ လွႆတႄးမိူင်းၼႆႉ ပဵၼ်တီႈၵိုၵ်းပိုၼ်း ၵေႃႈလွင်ႈၼိုင်ႈ၊ ၵူၼ်းၼုမ်ႇၼႂ်းပိုၼ်ႉတီႈ တုၵ်းယွၼ်းမႃး ႁႂ်ႈၵႂႃႇလဵပ်ႈႁဵၼ်းၼႆလႄႈ ၸင်ႇလႆႈၵႂႃႇၶိုၼ်ႈလွႆတႄးမိူင်း။ ယိူင်းဢၢၼ်းႁႂ်ႈမေႃၵွင်ႉသၢၼ်မိုဝ်းၵၼ် ၵႅတ်ႇၶႄၶူဝ်းႁႄႈၶူဝ်းတိုၼ်း ဢၼ်ၵိုၵ်းမိူင်းပေႃႈမိူင်းမႄႈႁဝ်း ဝႃႈၼႆ။ ယိူင်းဢၢၼ်းဢၼ်လႆႈၶိုၼ်ႈလွႆတႄႉ ႁႂ်ႈမေႃလဵပ်ႈႁဵၼ်းသၽႃႇဝသိင်ႇဝႅတ်ႉလွမ်ႉ၊ ႁႂ်ႈမေႃဢွမ်ႇလွမ်ႉ ၽွမ်ႉႁူမ်ႈသၢၼ်မိုဝ်းႁဵတ်းၵၢၼ်ၵႂႃႇ၊ ႁႂ်ႈမေႃၵႅတ်ႇၶႄၶူဝ်းႁႄႈၶူဝ်းတိုၼ်း ၶူဝ်းၶွင်ၼိူဝ်လိၼ်တႂ်ႈလိၼ် ဢၼ်ဢွၵ်ႇၼႂ်းၸိုင်ႈတႆး၊ ႁႂ်ႈၵူၼ်းၼုမ်ႇၶဝ်လႆႈမိုတ်ႈၵိုဝ်းၸမ်ၸႂ်ၵၼ် ၸဵမ်ၸိူဝ်းၼႆႉ။ ၸၢႆးလဵၵ်ႉ ၵူၼ်းမူႇၸေႊ ၵေႃႉၶဝ်ႈႁူမ်ႈၶိုၼ်ႈလွႆ လၢတ်ႈဝႃႈ လႆႈၶိုၼ်ႈလွႆတင်းၵူၼ်းတင်းၼမ်တင်းလၢႆၼႆႉ လီငိၼ်းၸူမ်းသိူဝ်း ပိူၼ်ႈတေႁၼ်လွင်ႈၽွမ်ႉႁူမ်ႈၵူၼ်းၼုမ်ႇတႆး ဝႃႈၼႆ။ ဝၢႆးသေလူင်းလွႆတႄးမိူင်းၶိုၼ်းယဝ်ႉ ၵူၼ်းၼုမ်ႇၶဝ်ဢွၼ်ၵၼ်ၵႂႃႇလဵပ်ႈႁဵၼ်းဢွင်ႈတီႈၵိုၵ်းပိုၼ်းၼႂ်းၸႄႈလၢၼ်ႉ။ ၽူႈတႅမ်ႈလိၵ်ႈ ႁိုၼ်းၵႃႇယၢင်း လၢတ်ႈဝႃႈ ၵၢၼ်ၶိုၼ်ႈလွႆၼၼ်ႉတႄႉဝႃႈ ၵေႃႈယူႇတီႈပႃႇတီႇတႄႉၵေႃႈ ၶႅမ်ႉယူႇ။ ယိူင်းဢၢၼ်းတၢင်းၵၢၼ်ၶဝ် မီးၸိူင်ႉႁိုဝ်တႄႉတႄႉတႄႉ ၶဝ်ၵေႃႈဢမ်ႇႁူႉၸွမ်း။ တႄႉၵေႃႈ ပေႃးဝႃႈႁူမ်ႈၵၼ် ၽွမ်ႉၵၼ် ၼႄလႆႈဢဵၼ်ႁႅင်းၼႆၵေႃႈ မၼ်းၵေႃႈပဵၼ်လွင်ႈၸႂ်လီ လီၸႂ်ဢုၼ်ႇဝႃႈၸႃႉ။ ၵူၺ်းၵႃႈ ယိူင်းဢၢၼ်းၼႂ်းတၢင်းၵၢၼ်ၼႆႉ ပေႃးဝႃႈ ၵူၺ်းတေယိူင်းတႃႇ ဢွမ်ႇလွမ်ႉၽွမ်ႉၵၼ်ၵူၺ်း သမ်ႉမီးလွင်ႈၶိုပ်ႈၼႃႈ တႃႇတေႁဵတ်းၵၢၼ်ၵႂႃႇမိူဝ်းၼႃႈၼႆၵေႃႈ သမ်ႉပဵၼ်ပေႃးထိုင်တီႈ။ ၽွင်းယႂ်ႇသုတ်းၼႆႉ ၵၢၼ်ၸိူဝ်ႉၸၢတ်ႈဢၼ်ဝႃႈၼၼ်ႉ ၵၢၼ်ဝၢၼ်ႈမိူင်းဢၼ်ဝႃႈၼၼ်ႉ မၼ်းပဵၼ်ၵၢၼ်ပၢႆးမိူင်းၶႃႈဢႃႈ။ ၼင်ႇႁိုဝ်ၵူၼ်းမိူင်းၵူႈၵေႃႉ ၼင်ႇႁိုဝ်ၵူၼ်းၼုမ်ႇၵူႈၵေႃႉ တေၶဝ်ႈၸႂ်ၼိူဝ်ၵၢၼ်မိူင်း ပွင်ႇၸႂ်ၼိူဝ်ၵၢၼ်မိူင်း ပၼ်ႁႅင်းလႆႈၼိူဝ်ၵူၼ်းႁဵတ်းၵၢၼ်မိူင်း တၢမ်တူဝ်ၸဝ်ႈၵဝ်ႇ ဝၼ်းၼိုင်ႈမႃး ႁႂ်ႈၵူၼ်းႁဵတ်းၵၢၼ်မိူင်းၵႂႃႇလႆႈ ၼႆႉၸင်ႇတေပဵၼ်ၽူႈပွင်မိူင်းၸႅတ်ႈၸၢင်ႇ ဝႃႈၼၼ်။ ၵူၼ်းၼုမ်ႇၵူႈၵေႃႉ လီလႆႈႁူႉထိုင်ႁေ ၶတ်းၸႂ်ၵႂႃႇ တႄႇၵႃႈမိူဝ်ႈလဵၵ်ႉမိူဝ်ႈၼုမ်ႇ ႁဝ်းၶႃႈတႄႉ မီးတၢင်းႁၼ်ထိုင်ၸိူင်ႉၼႆၶႃႈ။ လိူဝ်ၼၼ်ႉ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး လႆႈဢွၵ်ႇၶေႃႈပိုၼ်ၽၢဝ်ႇ ၼႂ်းဝၼ်းၶိုၼ်ႈလွႆတႄးမိူင်း။ ၼႂ်းၶေႃႈပိုၼ်ၽၢဝ်ႇလၢတ်ႈဝႆႉ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး တႆးယုတ်ႉၼႅတ်ႉဝွၵ်ႉ တေသၢၼ်မိုဝ်းတင်းၵူၼ်းၼုမ်ႇတႆးၵူႈတီႈတီႈသေ တေသိုပ်ႇလဵပ်ႈႁဵၼ်းဝဵင်းၵိုၵ်းပိုၼ်း လႄႈ ၶူဝ်းၶွင်ၵိုၵ်းပိုၼ်းၵႂႃႇထႅင်ႈ။ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး တႆးယုတ်ႉၼႅတ်ႉဝွၵ်ႉၼႆႉ တေႁူမ်ႈတင်းၵူၼ်းပိုၼ်ႉတီႈသေ တေသၢၼ်ၶတ်းၶူင်းၵၢၼ်ၵူႈဢၼ် ဢၼ်တေမႃးယႃႉၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းမိူင်းတႆး။ တေတိုၵ်းသူၼ်းၵူၼ်းႁဵတ်းၵၢၼ်မိူင်းၵၢၼ်သိုၵ်း ၾၢႆႇၵွၼ်းပိူင် ၸုမ်းၵေႃလိၵ်ႈလၢႆးလႄႈၾိင်ႈငႄႈ ၽူႈလူင်ႉလႅၼ်ႇပၢႆးပိုၼ်းၶဝ် ႁႂ်ႈၸွႆႈထႅမ်ပၼ်ႁႅင်း တႃႇႁၵ်ႉသႃသိမ်းပႅင်း ၶူဝ်းၶွင်သၽႃႇဝ ၸဵမ်ၸိူဝ်းၼႆႉ။ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး တႆးယုတ်ႉၼႅတ်ႉဝွၵ်ႉၼႆႉ ဢွၼ်ဢဝ်ၵူၼ်းၼုမ်ႇၼႂ်းၸိုင်ႈတႆး ၶိုၼ်ႈလွႆတႄးမိူင်းၼႆႉ ပဵၼ်ၵၢၼ်ၶိုၼ်ႈလွႆၵမ်းထီႉႁႃႈ။ ၵမ်းထီႉၼိုင်ႈ ဢွၼ်ၵၼ်ၶိုၼ်ႈလွႆလဵင်း လွႆသုင်သုတ်းၼႂ်းၸိုင်ႈတႆး၊ ၵမ်းထီႉသွင် ၶိုၼ်ႈလွႆၶိူဝ်း၊ ၵမ်းထီႉသၢမ် ၶိုၼ်ႈလွႆသၢမ်သိပ်း လႄႈ ၵမ်းထီႉသီႇၼႆႉ ပဵၼ်ၶိုၼ်ႈလွႆၸၢင်ႉမိူင်းၵိုင်ၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈဢေႃႈ။